မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2025 တူၵ်းယၢမ်းဝၼ်းဢႃးတိတ်ႉၼႆႉၶႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းပၢင်လိူၵ်ႈတင်ႈတွၼ်ႈၼိုင်ႈ ၸတ်းႁဵတ်းၵႂႃႇယဝ်ႉၼႆႉၶႃႈၼေႃႈ။ ပီႈၼွင်ႉၶဝ် ပႆႇၸိုဝ်ႈၽွင်ႈၶႃႈ ၶၢဝ်ႇၵေႃႈၶိုၼ်ႈမႃးတင်းၼမ်တင်းလၢႆ။ မိူဝ်ႈဝႃးႁူဝ်ၶမ်ႈၼႆႉၵေႃႈ ယွၼ်းၼွမ်းၶႃႈၼႃႇ ၶၢဝ်ႇမီးယူႇၶႃႈ ဝႆႉၵႃႈၶၢမ်ႇတူဝ်တၼ်းလႆႈၼႆႉၶႃႈၼေႃႈ။ ၵုမ်ႇမိူင်းၵႂႃႇဢႅဝ်ႇလႄႇတင်းလုၵ်ႈၸၢႆးၶႃႈၼႆႉၶႃႈၼႃႇ။ ယွၼ်ႉၼၼ်လႄႈ မႃးပွၵ်ႈမႃးႁိူၼ်းၵေႃႈ တူၵ်းလိုၼ်းၼေႃႈ ၼႆႉၶႃႈ ဢမ်ႇလႆႈတၢင်ႇပၼ်။ ဢဝ်ၼေႃႈ သုတ်းမႃးထွမ်ႇတူၺ်းၶၢဝ်ႇ ပႃႇမႃႇထဝ်ႇသူၼ်ၼႆႉၶႃႈ။ ယွၼ်ႉပိူဝ်ႈမိူင်းၶမ်ႇပူးၶျႃး ၽင်ဝႆႉမၢၵ်ႇတႂ်ႈလိၼ်လႄႈ သိုၵ်းႁၢၼ်ထႆး လႆႈလူႉသုမ်းၵႂႃႇ ၶႃၼႆႉၶႃႈၼေႃႈ ယဵပ်ႇၺႃးမၢၵ်ႇႁႂ်ႈၶႃပုတ်းၵႂႃႇၼႆႉ မီး 10 ၵေႃႉယဝ်ႉဝႃႈၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ႁိမ်းဢွင်ႈတီႈပရႃသၢတ်ႇတႃၶႂၢႆး တီႈၶဝ်ဝႃႈၼၼ်ႉၶႃႈၼေႃႈ။ ပဵၼ်တႃၶႂၢႆးၼႆႉၶႃႈၼႃႇ မၼ်းပဵၼ်ႁၢင်ႈႁေႃမိူၼ်ႁၢင်ႈၽြႃးဝႆႉၼႆႉၶႃႈၼေႃႈ။ ႁိမ်းႁွမ်းၼၼ်ႉႁွင်ႉဝႃႈ ႁိမ်းႁွမ်းၽြႃးတႃၶႂၢႆးၼၼ်ႉ ၺႃးၵိၼ်ၵႂႃႇတင်းၼမ်တင်းလၢႆဝႃႈၼႆၶႃႈ။ ဢိင်ၼိူဝ်လွင်ႈၼႆႉႁေ တင်းသွင်မိူင်းၼႆႉ ယၢမ်းတေႃႈလဵဝ်တႄႉၵေႃႈ ဢဝ်ငမ်းယဵၼ်ဝႆႉတႃႇ 72 ၸူဝ်ႈမူင်းဝႃႈၼႆၶႃႈၼႃႇ။ တေသိုပ်ႇပဵၼ်ႁိုဝ်ၼႆၵေႃႈ ႁဝ်းၶႃႈတေလႆႈပႂ်ႉထွမ်ႇတူၺ်းၵွၼ်ႇ။ ၼႂ်းၽွင်းယၢမ်းဢၼ်ဢဝ်ငမ်းယဵၼ်ဝႆႉၼႆႉၵူၺ်း သိုၵ်းႁၢၼ်ထႆး ပေႃးၵႂႃႇယဵပ်ႇၺႃးမၢၵ်ႇႁေၵေႃႈ ၶႃပုတ်းထႅင်ႈၽၢႆႇၼိုင်ႈဢဝ်ၼႆတႄႉ လႅပ်ႈတေဢမ်ႇယူႇလႆႈႁိုင်ၼႆၶႃႈၼေႃႈ။ ၼႆႉၵေႃႈ ၶၢဝ်ႇလႆႈဢွၵ်ႇမႃးဝႃႈၼင်ႇၼႆ။ ဝၼ်းမိူဝ်ႈဝႃးၼႆႉ ပဵၼ်ဝၼ်းၼပ်ႉသွၼ်ႇ ၵၢင်ၸႂ် ၶႅပ်းၵၢင်ၸႂ် ဢၼ်တွတ်ႇဝႆႉထႃႈၼၼ်ႉၶႃႈၼႃႇ ၸူႇတိၼ်ႇမႄး ဢၼ်ဝႃႈၼၼ်ႉ။ ပေႃးမႃးတူၺ်းၼႂ်းၼၼ်ႉၼႆၸိုင် ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ ႁဝ်းၶႃႈတေလႆႈႁၼ် ဢၼ်ပဵၼ်ပႃႇတီႇသၢင်ႇသီႈၶႃႈၼေႃႈ ၸၢင်ႉၶၢႆႇယေးပႃႇတီႇၼႆႉ ပႄႉဝႆႉတင်းၼမ်တင်းလၢႆၼႆၶႃႈၼႃႇ။ ၵူၺ်းၵႃႈဝႃႈ မၼ်းပဵၼ်သဵင်တွတ်ႇၶႅပ်းၵၢင်ၸႂ် ဢၼ်ပဵၼ် ဢၼ်တွတ်ႇထႃႈဝႆႉၶႃႈၼႃႇ ဢမ်ႇလႆႈသွၼ်ႇပႃးတင်းမူတ်းၶႃႈၼေႃႈ။ ဢၼ်ၸိူဝ်းတွတ်ႇထႃႈၸိူဝ်းၼႆႉၵေႃႈ ၸႃႉဢၼ်ယူႇတီႈၵႆလႄႈ ၸႃႉဢၼ်ႁဵတ်းၵၢၼ် တၢင်ႇတီႈတၢင်ႇလႅၼ်လႄႈ ဢၼ်ဢမ်ႇယူႇသဝ်းလႆႈတီႈဢွင်ႈတီႈၼႂ်းဝဵင်းတီႈၵိူတ်ႇတူဝ်ၸဝ်ႈၵဝ်ႇ ၸိူဝ်းၼၼ်ႉၵူၺ်းၶႃႈၼႃႇ။ မီးထႅင်ႈၶၢဝ်ႇၼႆႉၶႃႈ တေဝႃႈဢမ်ႇမႃးဢၢၼ်ႇၼႆၵေႃႈ မၼ်းလီသူၼ်ၸႂ်ဝႆႉၶႃႈၼႃႇ။ ၶွမ်ႇပၼီႇ တိၵ်ႉတွၵ်ႉ ၼႆၶႃႈၼေႃႈ ယႃႉလူႉလႅဝ်ပႅတ်ႈ ဢၼ်ပဵၼ်သိုဝ်ႇၶွင်သိုၵ်းမၢၼ်ႈ ဢၼ်ပဵၼ်မျႃႉဝတီႇၼၼ်ႉ ဝႃႈၼႆၶႃႈၼႃႇ။ မိူဝ်ႈပူၼ်ႉမႃးလၢႆဝၼ်းၼၼ်ႉၵေႃႈ ႁဝ်းၶႃႈတေလႆႈႁၼ် ဢမ်ႇဝႃႈပဵၼ် ထဝိတ်ႉတႃႇ ၾဵတ်ႉသ်ပုၵ်ႉ ယူႇထုပ်ႉ ယဝ်ႉၵေႃႈမီးထႅင်ႈ သဝိတ်ႉ ဢီႈသင်ၶႃႈၼၼ်ႉၶႃႈ လိုမ်းပႅတ်ႈယဝ်ႉ။ တေမီးသီႇဢၼ်ၼၼ်ႉ ယႃႉလူႉလႅဝ်ပႅတ်ႈသိုဝ်ႇၶၢဝ်ႇတပ်ႉသိုၵ်းမၢၼ်ႈၼႆၶႃႈၼႃႇ။ မိူဝ်ႈဝႃးၼႆႉတႄႉၵေႃႈ ပဵၼ်ဝၼ်းဢၼ် တိၵ်ႉတွၵ်ႉ ယႃႉလူႉလႅဝ်ပႅတ်ႈသိုဝ်ႇၶၢဝ်ႇတပ်ႉသိုၵ်းမၢၼ်ႈ ဢၼ်ပဵၼ်ၼႃႈသိုဝ်ႇမျႃႉဝတီႇၼႆၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ ထုၵ်ႇယႃႉလူႉလႅဝ်ၵႂႃႇပႅတ်ႈယဝ်ႉဝႃႈၼႆၶႃႈ။ ၼႆႉၵေႃႈ တၢင်းမိူင်းမၢၼ်ႈပတ်းပိုၼ်ႉ ဢွၼ်ၵၼ်ပိုၼ်ၽႄႈၼမ်လႄႈၶႃႈ လႄႈမႃးဢဝ်ဢၢၼ်ႇၼႄ ပွင်ႇဝႃႈ သူဝ်ႇသျႄႇမီႇတီႇယႃႇ တင်းၼမ်တင်းလၢႆၸိူဝ်းၼႆႉၵေႃႈ ဢမ်ႇပၼ်ဢဵၼ်ႁႅင်းတပ်ႉသိုၵ်းမၢၼ်ႈၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇၼႆႉၶႃႈ။ မိူဝ်ႈၼႂ်းဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2025 ၶွမ်ႇသျိၼ်ႇၵမ်ၵၢၼ်ပၢင်လိူၵ်ႈတင်ႈ မိူင်းႁူမ်ႈတုမ် တႂ်ႈဢမ်းၼၢတ်ႈသိုၵ်းမၢၼ်ႈယိုတ်းမိူင်း ၸီႉသင်ႇႁႂ်ႈၶႃႈႁၢပ်ႇၵၢၼ်ၶုၼ်တႂ်ႈႁွင်ႈၵၢၼ်ၶဝ်တင်းသဵင်ႈ တႄႇပိုတ်ႇႁူင်းပၼ်သဵင်ၵႂႃႇ ၼႂ်းမိူင်းႁူမ်ႈတုမ်ပတ်းပိုၼ်ႉ ပွင်ႇဝႃႈ လႆႈႁႂ်ႈၽုၺ်ႇသုမ်ႉတွတ်ႇၶႅပ်းၵၢင်ၸႂ်ၼၼ်ႉၶႃႈၼႃႇ။ ယၢမ်းၵၢင်ၼႂ် 6 မူင်းၼႆႉ ႁူင်းပၼ်သဵင် ႁိုဝ် ႁူင်းတွတ်ႇၶႅပ်းၵၢင်ၸႂ် တီႈၼႂ်းမူႇၸေႊတႄႉ တႄႇပိုတ်ႇၵႂႃႇယဝ်ႉဝႃႈၼႆၶႃႈ။ ၼႂ်းဝဵင်းမူႇၸေႊၼႆႉ ႁူင်းပၼ်သဵင်တင်းသဵင်ႈ တီႈတွတ်ႇၶႅပ်းၵၢင်ၸႂ်ၶႃႈၼႃႇ သုမ်ႉတႃႇတွတ်ႇၶႅပ်းၵၢင်ၸႂ်တင်းသဵင်ႈ မီးယူႇ 18 တီႈ ၸတ်းႁဵတ်းၵႂႃႇတႃႇၵဝ်ႈပွၵ်ႉဝႃႈၼႆၶႃႈ။ ပႃႇတီႇၸူဝ်း ပႃႇတီႇၸႃႉၸိူဝ်း ဢၼ်ၸိူဝ်းလူင်းတႃႇလိူၵ်ႈတင်ႈတႄႉၵေႃႈ တင်းသဵင်ႈမီးယူႇ ပႅတ်ႇပႃႇတီႇဝႃႈၼႆၶႃႈ။ ပေႃးမႃးတူၺ်းၽၢႆႇမိူင်းတႆးပွတ်းၸၢၼ်း တူၼ်ႈတီးတၢင်းၵၢတ်ႇလေႃႉၼႆၸိုင် ႁဝ်းၶႃႈတေလႆႈႁၼ် ပႃႇတီႇသၢင်ႇသီႈၵူၺ်းၼင်ႇၵဝ်ႇၶႃႈၼႆၶႃႈ ဢၼ်ပႄႉဝႆႉၼႆၶႃႈၼႃႇ ၼႂ်းၵႃႈၶႅပ်းၵၢင်ၸႂ် ဢၼ်တွတ်ႇထႃႈ ၸူႇတိၼ်ႇမႄးၸိူဝ်းၼၼ်ႉဝႃႈၼႆၶႃႈၼေႃႈ။ ၼႂ်းဝၼ်းထီႉ 26 ၼႆၶႃႈ ပူၼ်ႉမႃးၼႆၶႃႈၼႃႇ တီႇသႅမ်ႇပႃႇၼႆႉ ၶဝ်လႆႈၼပ်ႉသွၼ်ႇတူၺ်း ႁူဝ်ၼပ်ႉၶႅပ်းၵၢင်ၸႂ် ဢၼ်ၵူၼ်းမိူင်းတွတ်ႇထႃႈဝႆႉၸိူဝ်းၼၼ်ႉဝႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းယိပ်းဢဝ်ၶၢဝ်ႇ သျၢၼ်းတၢၼ်ႇတေႃႇသိၼ်ႇ ၽူႈတွႆႇႁွၵ်ႈႁဝ်းၶႃႈ ပဵၼ်တႅမ်ႈဝႆႉၽၢႆႇမၢၼ်ႈၶႃႈၼႃႇ။ မႃးၼပ်ႉတူၺ်းၼႆၸိုင် ၼႂ်းၸႄႈဝဵင်းတူၼ်ႈတီးၼႆႉ လႆႈႁၼ်ပျီႇတူႉလုတ်ႉတေႃႇၼႆၶႃႈၼေႃႈ တႅၼ်းၽွင်းၵူၼ်းမိူင်းၼႆႉ လႆႈယူႇတႃႇ 2344 တီႈ။ ၼႂ်းၼၼ်ႉ ပႃႇတီႇသၢင်ႇသီႈ လႆႈယူႇ 2000 ပၢႆၼၼ်ႉ သိူဝ်ၽိူၵ်ႇလႆႈ 11 ဢၼ်ၵူၺ်းၼႆၶႃႈၼႃႇ။ PNO ပျီႇတူႉၸိတ်ႉၶဝ်လႆႈ 14 ဢၼ် ဝႃႈၼႆၶႃႈ။ ပေႃးတေမႃးတူၺ်းတီႈ ဢမျိုးသားလုတ်ႉတေႃႇ တႅၼ်းၽွင်းၸိူဝ်ႉၸၢတ်ႈၵေႃႈ တေလႆႈ ပႃႇတီႇၸၢင်ႉၶၢႆႇယေးၼႆႉ တေလႆႈဝႆႉ 1336 ဢၼ်၊ သိူဝ်ၽိူၵ်ႇလႆႈဝႆႉ 11 ဢၼ်၊ PNO ၵေႃႈလႆႈ 10 ပၢႆၵူၺ်းၼႆၶႃႈၼေႃႈ။ ၼႆႉတႄႉၵေႃႈ မၼ်းပဵၼ် ၶႅပ်းၵၢင်ၸႂ် ဢၼ်တွတ်ႈထႃႈဝႆႉၵူၺ်းၶႃႈၼႃႇ ဢမ်ႇပႆႇပႃး ဢၼ်မိူဝ်ႈၼႆႉတႄႉတႄႉဝႃႈ ႁဝ်းၶႃႈၵေႃႈတေလႆႈပႂ်ႉထွမ်ႇထႅင်ႈၼႆၵေႃႈ ဝူင်ႈဝၢင်းၼႆႉ ၸူဝ်ႈပဵၼ် ပၢင်လိူၵ်ႈတင်ႈၼႆႉၵေႃႈ ၶၢဝ်ႇမၼ်းတေမႃးဢဝ်တိၵ်းတိၵ်းၶႃႈၼႃႇ။ ၵူၺ်းၵႃႈ ၶႃႈၵေႃႈတေလိူၵ်ႈဢဝ်ဢၼ်မီးၽွၼ်းလီ ဢၼ်ႁဝ်းၶႃႈထုၵ်ႇလီလႆႈႁူႉၸိူဝ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ မၼ်းပဵၼ်လွင်ႈၶၢတ်ႈလၢမ်းဝႆႉၵူၺ်းၶႃႈၼႃႇ။ ပေႃးတေလၢတ်ႈတၢင်းတႄႉမၼ်းၵေႃႈ မၼ်းပဵၼ်ၶႅပ်းၵၢင်ၸႂ် ဢၼ်တွတ်ႈထႃႈဝႆႉၵူၺ်း မၼ်းဢမ်ႇပႆႇၸႂ်ႈလွင်ႈတႄႉမၼ်းၼႆၶႃႈၼေႃႈ။ ပေႃးတေမႃးတူၺ်း ပီႈၼွင်ႉၵူၼ်းမိူင်းၵမ်ႈၽွင်ႈတႄႉၵေႃႈ ႁဵတ်းသင်လႃႇၼႆ ၽွၼ်းယွၼ်ႈမၼ်းတႄႉ မိူၼ်ၸိူင်ႉၼင်ႇ ဢမ်ႇၸႂ်ႈဝၼ်းလိူၵ်ႈတင်ႈၼၼ်ႉၶႃႈၼႃႇ ဢမ်ႇပေႃးမီးၽႂ်သူၼ်ၸႂ်လႄႈ ႁဵတ်းတူင်ႉတူင်ႉၼိုင်ၼိုင် တႄႉတႄႉဝႃႈဝႃႈ ၵမ်ႈၽွင်ႈၵေႃႈ ဢမ်ႇၵႂႃႇတွတ်ႈ ၵမ်ႈၽွင်ႈၵေႃႈ ၵႂႃႇလူၺ်ႈဢမ်ႇတဵမ်ၸႂ် ၸိူဝ်းၼႆႉၵေႃႈ မီးတင်းၼမ်ဝႃႈၼႆၶႃႈ။ ပီႈၼွင်ႉဝဵင်းတူၼ်ႈတီးၶဝ်တႄႉၵေႃႈ ဢွၼ်ၵၼ်ဢမ်ႇသူၼ်ၸႂ်ၼႃႇၶႃႈ ဢမ်ႇၵႂႃႇတွတ်ႈယဝ်ႉယဝ်ႉ ၸုမ်းႁဝ်းတႄႉ ၼႆၼၼ်ႉၶႃႈၼႃႇ။ ဢၼ်ၼၼ်ႉၵေႃႈ သိုဝ်ႇၶၢဝ်ႇ ၶႅၼ်းတၢၼ်ႇတေႃႇသိၼ်ႉဝႆႉၼင်ႇၶႃႈ။ ၽူႈတွႆႇႁွၵ်ႈႁဝ်းၶႃႈ တႅမ်ႈဝႆႉၽၢႆႇမၢၼ်ႈ တွၼ်ႈတႃႇၶၢဝ်ႇၶိုတ်းတၼ်းဝၼ်းမိူဝ်ႈၼႆႉ။ ဢၼ်လီသူၼ်ၸႂ်သေၼၼ်ႉသမ်ႉ မိူဝ်ႈၶမ်ႈဝႃးၼႆႉၶႃႈ မၢၵ်ႇတႅၵ်ႇၵႂႃႇတီႈၼႂ်းဝဵင်းမျႃႉဝတီႇၼႆၶႃႈၼႃႇ။ ဝၼ်းမိူဝ်ႈၼႆႉ တေႁဵတ်းပၢင်လိူၵ်ႈတင်ႈ ၶမ်ႈဝႃးၼႆႉၵေႃႈ မၢင်ယဝ်ႉၼႆၶႃႈၼေႃႈ။ တီႈဝဵင်းမျႃႉဝတီႇ ၸႄႈမိူင်းယၢင်း မိူဝ်ႈၶမ်ႈဝႃးၼႆႉ ၵွၼ်ႇၼႃႈပၢင်လိူၵ်ႈတင်ႈ ၸုမ်းသိုၵ်းမၢၼ်ႈၶဝ် တေၸတ်းႁဵတ်းၼႆႉ မီးလွင်ႈမၢၵ်ႇတႅၵ်ႇလၢႆလၢႆၵမ်း ဝႃႈၼႆၶႃႈ။ မိူဝ်ႈဝၼ်းထီႉ 27 တီႇသႅမ်ႇပႃႇ ယၢမ်းၵၢင်ၶမ်ႈ 8 မူင်းပၢႆ လွင်ႈမၢၵ်ႇတႅၵ်ႇထတ်းၵၼ် တီႈႁိမ်းႁွမ်းလုမ်းၸႅင်ႈၶၢင်ႇယေး ၽၢႆႇၼႃႈလုမ်းလႄႈ ႁူင်းတွတ်ႈၶႅပ်းၵၢင်ၸႂ် ဢၼ်ႁဵတ်းဝႆႉတီႈၼႂ်းပွၵ်ႉမၢႆ 4 ဝဵင်းမျႃႉဝတီႇ။ ၵဵဝ်ႇလူၺ်ႈလွင်ႈၼႆႉသေၵေႃႈ ၵူၼ်းမိူင်းမျႃႉဝတီႇၵေႃႉၼိုင်ႈလၢတ်ႈဝႃႈ မၢၵ်ႇတႅၵ်ႇၼႃႈလုမ်းၸႅင်ႈၶၢင်ႇယေး ဢၼ်မီးၽၢႆႇၼႃႈၵၢတ်ႇဝဵင်းမျႃႉဝတီႇ ဢွၼ်တၢင်းတႄႉ လႆႈႁူႉဝႃႈ ယွၼ်ႉမၢၵ်ႇတႅၵ်ႇလႄႈ ၸၢၵ်ႇမၢၵ်ႇတိူဝ်ႉၺႃး လုၵ်ႈဢွၼ်ႇယိင်းၵေႃႉၼိုင်ႈ ဢၼ်မီးႁိမ်းလုမ်းၼၼ်ႉ လႆႈမၢတ်ႇၸဵပ်းႁၢဝ်ႈႁႅင်းသေ လႆႈဢဝ်တူဝ်သူင်ႇၵႂႃႇႁူင်းယႃ။ မၢၵ်ႇၼႆႉ ပဵၼ်မၢၵ်ႇပွမ်းႁိုဝ် မၢၵ်ႇမႅင်းႁိုဝ် မၢၵ်ႇဢၼ်ႁဵတ်းဢဝ်ႁင်းၵူၺ်းႁိုဝ်ၼႆၼၼ်ႉတႄႉၵေႃႈ ဢမ်ႇပႆႇလႆႈႁူႉတႅတ်ႈတေႃး။ သဵင်မၢၵ်ႇတႅၵ်ႇၼႆႉ ထပ်းၵၼ်လၢႆၵမ်း လင်ပေႇၸႂ်ဝႃႈၼႆၶႃႈ။ မၢၵ်ႇတႅၵ်ႇၼႆႉ ပဵၼ်တီႈႁိမ်းႁူင်းႁဵၼ်းသြႃႇသၢမ်ပု ဢမၵ 6 ဢၼ်တင်ႈဝႆႉႁူင်းတွတ်ႈၶႅပ်းၵၢင်ၸႂ် ၽၢႆႇၼႃႈႁူင်းႁဵၼ်းမွၼ်း လႄႈ ႁူႉၼင်ႇၼႆ။ လႆႈငိၼ်းဝႃႈ ဝၢႆးသေပဵၼ်လွင်ႈမၢၵ်ႇတႅၵ်ႇယဝ်ႉ ၵူၼ်းၸိူဝ်းယူႇႁိမ်းႁွမ်းၶူဝ်သွင်ၵမ်ႈၽွင်ႈ ဢွၼ်ၵၼ်တႅၵ်ႇတိုၼ်ႇ ဢွၼ်ၵၼ်ၵူဝ်ၵူဝ်ႁႄႁႄၼၼ်ႉၵႃႈၼႃႇ ပၢႆႈၵၼ်ဝႃႈၼႆၶႃႈ။ ယဝ်ႉၵေႃႈ ၶႃႈလႆႈႁၼ် ဢၼ်ၼၼ်ႉပႃးၼႂ်းၶၢဝ်ႇ ဢၼ်ၵူၼ်းပိုၼ်ႉတီႈတၢင်ႇမႃး ၾႆးမႆႈပႃးၵႂႃႇႁၢၼ်ႉၶမ်းယႂ်ႇလူင် ဢၼ်မီးႁိမ်းၵၢတ်ႇမျႃႉဝတီႇလႄႈ လင်ႁိူၼ်း 10 လင်ပၢႆၼႆၶႃႈၼေႃႈ ၺႃးၾႆးမႆႈၵႂႃႇပဵၼ်တၢင်းတႅဝ်းၼႆၶႃႈၼႃႇ။ လွင်ႈလူႉသုမ်းလူင်လင်ၼႆႉၵေႃႈ ပဵၼ်တႃႇ ပဵၼ်ၵႂႃႇၼႂ်းၸႄႈမိူင်းယၢင်းၽိူၵ်ႇ ၸႄႈဝဵင်းမျႃႉဝတီႇၼႆၶႃႈၼေႃႈ။ ပၢင်လိူၵ်ႈတင်ႈၵေႃႈ ၽၢႆႇၼိုင်ႈ သိုၵ်းမၢၼ်ႈႁဵတ်းႁႂ်ႈလႆႈ ထႅင်ႈၽၢႆႇၼိုင်ႈၵေႃႈ ၸုမ်းလုၵ်ႉၽိုၼ်ႉၶဝ်ၸိူဝ်းၼႆႉၵေႃႈ ယႃႉၵဝ်းထိုင်တီႈသုတ်းၼႆၶႃႈၼႃႇ။ ပေႃးတေမႃးတူၺ်း ငဝ်းလၢႆးဝဵင်းလႃႈသဵဝ်ႈ ၼႂ်းဝၼ်းမိူဝ်ႈၼႆႉၼႆၶႃႈၼႃႇ ၶၢဝ်ႇ VOM တႅမ်ႈဝႆႉၼင်ႇၼႆ ဢမ်ႇပေႃးၼမ်ၼင်ႇၵဝ်ႇၶႃႈ မီးသွင်သၢမ်ထႅဝ်။ ၼႂ်းဝဵင်းၼႆႉ တႃႇ 12 ပွၵ်ႉၼႆၶႃႈၼႃႇ ၸတ်းႁဵတ်းၵႂႃႇၼႂ်းဝဵင်းလႃႈသဵဝ်ႈ။ လိူဝ်ၼၼ်ႉတႄႉၵေႃႈ ဢၼ်ပဵၼ်မူႇဝၢၼ်ႈ ဢၼ်ပဵၼ်ႁိမ်းႁွမ်း ၸိူဝ်းၼၼ်ႉၵေႃႈ လႆႈၸတ်းႁဵတ်းယူႇဝႃႈၼႆၶႃႈ။ မူႇဝၢၼ်ႈတႃႇ 11 မူႇဝၢၼ်ႈၼႆၶႃႈၼႃႇ ဢုပ်ႉသူႉၼႆၶႃႈၼႃႇ ၸေႈယွႃႇဢုပ်ႉသူႉတႃႇ 11 ဢၼ်ၵေႃႈ လႆႈသႂ်ႇၶႅပ်းၵၢင်ၸႂ်ယူႇဝႃႈၼႆၶႃႈ။ ႁူဝ်ၼပ်ႉၵူၼ်းဢၼ်တေမႃးသႂ်ႇၶႅပ်းၵၢင်ၸႂ် ၼႂ်းၸႄႈဝဵင်းလႃႈသဵဝ်ႈၼႆႉၵေႃႈ တေမီးယူႇမွၵ်ႈ 130,000 ပၢႆဝႃႈၼႆၶႃႈ။ ၶၢဝ်ႇတႄႉၵေႃႈ ႁူဝ်မၼ်းမီးဝႆႉၼင်ႇၼႆ။ ယဝ်ႉၵေႃႈ မီးမႃးထႅင်ႈၶၢဝ်ႇ DVB ႁူဝ်ၼႆႉၶႃႈ လီသူၼ်ၸႂ်ၼႆၶႃႈၼေႃႈ။ မိူဝ်ႈပႆႇတႄႇပၢင်လိူၵ်ႈတင်ႈတွၼ်ႈၼိုင်ႈ ၼႂ်းဝၼ်းထီႉ 28 ၼႆႉၵူၺ်း ၶွမ်ႇသျိၼ်ႇၸတ်းႁဵတ်းပၢင်လိူၵ်ႈတင်ႈ မိူင်းႁူမ်ႈတုမ်မျၢၼ်ႇမႃႇ ပိုၼ်ၽၢဝ်ႇ တေလႆႈဝႃႈ ၸတ်းႁဵတ်းပၢင်လိူၵ်ႈတင်ႈမႃးထႅင်ႈ ၼႃႈတီႈဢၼ်တေၸတ်းႁဵတ်းပၢင်လိူၵ်ႈတင်ႈမႃးထႅင်ႈလႆႈ 20 တီႈဝႃႈၼႆၶႃႈ။ ဢၼ် 20 တီႈၼႆႉ ဢမ်ႇလႆႈပိုၼ်ၽၢဝ်ႇဝႆႉလူင်ႈၼႃႈၶႃႈၼႃႇ။ ယွၼ်ႉပိူဝ်ႈပၢင်လိူၵ်ႈတင်ႈတွၼ်ႈၼိုင်ႈၼႆႉ ပိုၼ်ၽၢဝ်ႇမႃး တေၸတ်းႁဵတ်းတီႈလႂ်လၢႆလၢႆၼႆ ပိုၼ်ၽၢဝ်ႇဝႆႉၸဵမ်မိူဝ်ႈပူၼ်ႉလိူၼ်ပုၼ်ႉမႃးၼၼ်ႉၶႃႈၼေႃႈ။ ၼႂ်းၼၼ်ႉၵေႃႈ ႁဝ်းၶႃႈတေလႆႈႁူႉဝႃႈ ပႃးတီႈလႂ်လၢႆလၢႆ။ ၵူၺ်းၵႃႈ ၼႂ်းမိူင်းတႆးႁဝ်းၼႆႉ ၶႃႈတေလူပၼ်မူတ်းယဝ်ႉ တၢင်ႇတီႈတႄႉၵေႃႈ ၶႃႈဢမ်ႇလႆႈလူ။ ၼႂ်းၼၼ်ႉ ၸိူဝ်းၼၼ်ႉၵေႃႈ ဢမ်ႇပႃး မိူဝ်ႈလဵဝ်ၼႆႉ ၵိုင်ႇၵၢင်ႇ တေၸတ်းႁဵတ်းမႃးထႅင်ႈ တႃႇ 20 တီႈၼႆၶႃႈၼႃႇ။ ဢၼ်တိူဝ်းမႃး ဢၼ်လိူဝ်မႃး မၼ်းၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ ၵူၺ်းၵႃႈ ပဵၼ်တီႈလႂ်လၢႆလၢႆၼႆ ႁဝ်းၶႃႈတေလႆႈပႂ်ႉထွမ်ႇတူၺ်းထႅင်ႈၵမ်းၼိုင်ႈၵွၼ်ႇၶႃႈၼႃႇ။ ယွၼ်ႉပိူဝ်ႈမၼ်းၵိုင်ႇၵၢင်ႇၶိုၵ်ႉၶၵ်ႉ တိုၵ်ႉႁႃပိုၼ်ၽၢဝ်ႇဢွၵ်ႇမႃးၵူၺ်းဝႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇတွၼ်ႈတႃႇဝၼ်းမိူဝ်ႈၼႆႉၶႃႈ။ မၼ်းတေသုၵ်ႉသၵ်ႉယုင်ႈယၢင်ႈဢိတ်းၼိုင်ႈၵေႃႈ ယွၼ်းၼွမ်းၶႃႈၼႃႇ။ ယွၼ်ႉပိူဝ်ႈဢမ်ႇတၼ်းလႆႈႁၢင်ႈႁႅၼ်းဝႆႉလူင်ႈၼႃႈ။ တွၼ်ႈတႃႇမိူင်းတႆးႁဝ်းၶႃႈၵေႃႈ တိုၵ်ႉမိူၼ်ၵဝ်ႇဝႆႉၶႃႈၼႃႇ။ ပႆႇလႆႈငိၼ်းသဵင်ၵွင်ႈသဵင်မၢၵ်ႇသင်ၵေႃႈ ႁဝ်းၶႃႈၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။